မိူဝ်ႈဝႃးၼႆႉၵႂႃႇလႄႇၶႃႈၼေႃႈ ၵႂႃႇထၢႆႇၶႅပ်းႁၢင်ႈမႃးယဝ်ႉ ၵူၼ်းၼႆႉၼမ်မႃးၼမ်ၼႆၶႃႈ။ တၢင်းလင်ၼႆႉ မၼ်းပဵၼ်ၵူၼ်းၶႄႇၼႆၶႃႈၼေႃႈ။ ယဝ်ႉၵေႃႈ သမေႃတေမႃးၽႅတ်ႉပႅတ်ႈၵူၼ်းၸိူဝ်းဢၼ်တီႈသမေႃဢမ်ႇၶႂ်ႈႁႂ်ႈမၼ်းယူႇၼႂ်းၶႅပ်းႁၢင်ႈသမေႃၼႆၶႃႈၼေႃႈ။ ပဵၼ်ၸိူင်ႉၼႆၶႃႈၼႃႇ ၼမ်မႃးၼမ်။ ယဝ်ႉၵေႃႈ သမေႃတေမႃးၽႅတ်ႉပႅတ်ႈႁႂ်ႈမၼ်းမိူၼ်ၸိူင်ႉၼႆၶႃႈၼေႃႈ။ မီးတႄႉမွၵ်ႇ ၵိုတ်းတႄႉမွၵ်ႇၵူၺ်းၼၼ်ႉၶႃႈၼႃႇၼေႃႈ။ မိူဝ်ႈၼႆႉ သမေႃတေမႃးႁဵတ်းၼႄၵူႈၵေႃႉၶႃႈ။ ၵွၼ်ႇဢိုၼ်ၶႃႈ ၵူႈၵေႃႉတွင်ႈၵႂႃႇလူတ်ႇဢႅပ်ႉဢၼ်ၼႆႉမႃးၵွၼ်ႇၶႃႈၼႃႇ။ ၵႂႃႇလူတ်ႇလႆႈၼႂ်း Play Store ၼႆႉၵေႃႈ App Store ၼႆႉၶႃႈၼေႃႈ။ လူတ်ႇမႃးယဝ်ႉၵေႃႈ မႃးၶႃႈ ႁဝ်းၵႂႃႇႁဵတ်းၸွမ်းၵၼ်ၶႃႈ။ ပေႃးလူတ်ႇဢႅပ်ႉႁဝ်းၵႂႃႇၼႂ်းဢႅပ်ႉယဝ်ႉ ၼႃႈတႃမၼ်းတေမိူၼ်ၸိူင်ႉၼႆၼႆၶႃႈၼေႃႈ။ ႁဝ်းၵႂႃႇတီႈၼႆႈၶႃႈၼႃႇ တႅင်ႇရုပ်ႈၽၢပ်ႈဢၼ်ပဵၼ်ႁၢင်ႈလၢဝ်ၼႆႉၶႃႈ။ ပေႃးယဝ်ႉ ႁဝ်းၵေႃႈတေလိူၵ်ႈရုပ်ႈဢၼ်တီႈႁဝ်းၶႂ်ႈၽႅတ်ႉပႅတ်ႈၵူၼ်းၼၼ်ႉၶႃႈၼႃႇၼေႃႈ။ ႁဝ်းတေဢဝ်ၶႅပ်းႁၢင်ႈဢၼ်ၼႆႉၶႃႈၼႃႇ။ ပေႃးယဝ်ႉၵေႃႈ တူၺ်းတၢင်းတႂ်ႈၼႆႉၶႃႈၼႃႇ ၸၼ်တူၺ်းႁႂ်ႈၼႆၶႃႈ။ ယဝ်ႉၵေႃႈ တေပဵၼ်ႁၢင်ႈယၢင်လူပ်းၼႆႉၶႃႈၼႃႇ။ ၵူတ်းၶဝ်ႈမႃးၶႃႈ။ ပေႃးၵူတ်းၶဝ်ႈမႃးၼႆႉ ႁၼ်တၢင်းတႂ်ႈၼႆႉ လိူၵ်ႈမိူၼ်ၸိူင်ႉဝႃႈ လဵၵ်ႉလဵၵ်ႉယႂ်ႇယႂ်ႇၵေႃႈလႆႈႁႂ်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ ႁဝ်းတေဢမ်ႇပေႃးဢဝ်ယႂ်ႇၵႃႈႁိုဝ်ၶႃႈ။ ပေႃးႁဝ်းတေၶႂ်ႈၽႅတ်ႉဢၼ်လႂ် ႁဝ်းၵေႃႈၸၼ်မႃးၸမ်ၸမ်ၵွၼ်ႇၼႆႉ ႁဝ်းၵေႃႈၵူတ်းႁႂ်ႈၼႆ ၵူတ်းလွႆးလွႆးၶႃႈၼႃႇ။ ယႃႇပေၵူတ်းဝၢၵ်ႇဝိူဝ်ႈၶႃႈၼႃႇ။ ပေႃးဢမ်ႇၼၼ် မၼ်းတေဢမ်ႇၼဵၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႂ်ႈလူပ်းဢၼ်လႂ်ပႅတ်ႈ ႁဝ်းၵေႃႈၵူတ်းႁႂ်ႈၼႆၵူၺ်းၶႃႈၼေႃႈ။ ဢၼ်ၼႆႉၶႃႈ မၼ်းၼဵၼ်းယူႇၶႃႈၼႃႇ ၵူႈၵေႃႉၼႃႇ။ ပေႃးယူႇၵႆၵႆႁႂ်ႈၼႆ ၶႅၼ်းၼဵၼ်းၶႃႈ။ ပေႃးယူႇၸမ်ၼႃႇလႃႈတႄႉ မၼ်းၵေႃႈဢမ်ႇပေႃးၼဵၼ်း တႄႇဝႃႈမၼ်းၵေႃႈၸႂ်ႉလႆႈယူႇၶႃႈၼႃႇၼႆႉ။ ၵေႃႈႁဵတ်းၼႆၵႂႃႇ ၶႂ်ႈလူပ်းဢၼ်လႂ်ၵေႃႈ ႁဵတ်းၼႆၵႂႃႇတိၵ်းတိၵ်းၶႃႈၼႃႇ။ ဢၼ်ၼႆႉမီးသၢမ်သီႇၵေႃႉၼႆႉ ၽႅတ်ႉပႅတ်ႈမၼ်းမူတ်း ယႃႇႁႂ်ႈလိူဝ်သင်။ မိူၼ်ၸိူင်ႉဝႃႈ ႁဝ်းယူႇၼႂ်းသူၼ်မွၵ်ႇၵေႃႉလဵဝ်ႁႂ်ႈၼၼ်ႉၼႆႉ။ တီႈတႄႉ ဝၼ်းႁဝ်းတေၵႂႃႇ ဝၼ်းႁဝ်းၵႂႃႇထၢႆႇၼႆႉ ၵူၼ်းပေႃးတေပႆၽႃႇၵၼ်ၼေႃႈ ဝႃႈၵူၼ်းၼမ်မၼ်းၼမ်။ ၵွပ်ႈၼၼ်လႄႈ ၶႅပ်းႁၢင်ႈမၼ်း ဢမ်ႇပေႃးႁၢင်ႈလီ မၼ်းလၢႆးၼႃႇ ဢလႃးၼႆႉၶႃႈၼေႃႈ။ ပေႃးႁၼ်ၵူၼ်းၼမ်ၼႃႇ မၼ်းၵေႃႈ ဢမ်ႇပေႃးႁၢင်ႈလီၼၼ်ႉၼႃႇၼေႃႈ။ သမေႃၵေႃႈလႄႈ မႃးၽႅတ်ႉပႅတ်ႈႁႂ်ႈၼႆဢေႃႈ။ ၽႅတ်ႉႁႂ်ႈၼႆၵေႃႈ ႁၼ်တွင်းပေႃးယဝ်ႉၶႃႈ။ ပေႃးယဝ်ႉၵေႃႈ ၵူတ်းတၢင်းတူဝ်တၢင်းတႂ်ႈၼႆႉၶႃႈ ဢၼ်တီႈပဵၼ်ႁၢင်ႈတိၵ်ႉထုၵ်ႇၼႆႉၶႃႈၼႃႇ။ ပေႃးယဝ်ႉၵေႃႈ တေဢွၵ်ႇမႃးမိူၼ်ၼႆၶႃႈ။ ဢၼ်ၼႆႉပဵၼ်ၵွၼ်ႇ ယဝ်ႉၵေႃႈ ဢၼ်ၼႆႉလင်ႁဵတ်းၶႃႈ။ ပဵၼ်ႁိုဝ်ၶႃႈ ၵူႈၵေႃႉ ၸႂ်ႉလႆႈယူႇၶႃႈၼႃႇ။ ၵွၼ်ႇလႄႈလင်ၼႆႉ ပႅၵ်ႇပိူင်ႈၵၼ်ၶိုၼ်ႈမႃးၼမ်ယူႇၶႃႈ။ ပေႃးယဝ်ႉၵေႃႈ ၵူတ်းပၼ်းထိုၵ်းၵၼ်ၼႆယဝ်ႉၶႃႈ။ ၶဝ်ႈဢႃႇလပမ်းလႄႈၶႃႈ။ ဢၼ်ၼၼ်ႉ မၼ်းတေႁႂ်ႈတူၺ်းပၼ်ၶူဝ်းသၼႃးမၼ်း မွၵ်ႈ 2-3 ဝိၼႃးထီးၼႆႉ ႁဝ်းၵေႃႈတူၺ်းပၼ် ယဝ်ႉၵေႃႈ ၸင်ႇၵေႃႈၵူတ်းဢွၵ်ႇလႄႈ ၵၢင်ၵပႃႇတၢင်းၼိူဝ်ၼႆႉၶႃႈၼေႃႈ။ ပေႃးမိူၼ်ၼႆၵေႃႈ ယဝ်ႉၶႃႈ။ ၶဝ်ႈၵႂႃႇတီႈဢႃႇလပမ်းႁဝ်းလႄႈၶႃႈၼႃႇ။ တေပဵၼ်ၶႅပ်းႁၢင်ႈဢၼ်ၼႆႉၶႃႈၼေႃႈ။ မိူဝ်ႈၵႆႈၼႆႉ ၼႆႉၶႃႈ မီးၵူၼ်းႁႂ်ႈၵေႃႉၶႃႈၼႃႇ။ မိူၼ်ၸိူင်ႉဝႃႈ တၢင်းသူၼ်မွၵ်ႇၼႆႉ မီးတႄႉသမေႃၵေႃႉလဵဝ်ၵူၺ်းဢႃႇၼႃႇ။ တၢင်းတီႈတႄႉၼႆႉ မိူဝ်ႈသမေႃထၢႆႇၼႆႉ ၵူၼ်းၼမ်မႃးၼမ်။ ဢၼ်ၼႆႉၶႃႈ ၸိူဝ်းၼႆႉ သမေႃလူပ်းမူတ်းယဝ်ႉၼႆၶႃႈၼေႃႈ။ ၼႆႉ မီးၵူၼ်းယဝ်ႉ ၵေႃႈလီတူၺ်းၶိုၼ်ႈမႃးယူႇ။ ၾၢၵ်ႇၵူတ်းလၢႆႉ ၵူတ်းသျႄး ၾၢၵ်ႇၵူတ်းတိတ်းတၢမ်း သမေႃၸွမ်းၶႃႈၼႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ပၼ်သမေႃၼၼ်ႉၶႃႈ။ ယိၼ်းၸူမ်းၶႃႈ။